วิทยุกระจายเสียงแห่งประเทศไทย จังหวัดเชียงใหม่ AM 1476 กิโลเฮิรตซ์ สถานีวิทยุภาคภาษาชาติพันธุ์แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล ဢေႃးပူဝ်ႇတႃႇၸႃႇ။ ဢူဝ်းမုၸ်ႉၶျူဝ်းပိူဝ်ႇ။ မႂ်ႇသုင်ၶႃႈ။ ၶေႃႈၶႂႃႉ။ ၺေႃးၸွင်ႇ။ ၵူဝ်ႇတူႇထမႃႇ။ สถานีวิทยุภาษาชาติพันธุ์แห่งเดียวในประเทศไทย ทันสมัย เชื่อถือได้ แล้วพบกันที่ สวท เชียงใหม่ AM 1476 กิโลเฮิรตซ์ ၽလႃႉၵႅဝ်ႈ ၵူၺ်းသင်ၵဵတ်ႇၵေႃႈ ၼႂ်းပတိထိၼ်ထႆးဢႃႉ မီးဝၼ်းသမ်ၶၼ်ၵဵဝ်ႇၵပ်းသထႃးပၼ်ၽြႃးမႁႃႇၵသၢတ်ႈ ယူႇၵိူပ်ႇထုၵ်ႇလိူၼ်လူၺ်ႈၼႃႇ။ တႄႉၵႃႈၼႆႉ။ တႄႉၵႃႈ။ ၵေႃႈယၢင်ႇၸဵၼ်ႈ လိူၼ်မၵရႃၶူမ် ဝၼ်းထီႉ 17 ဝၼ်းပေႃႈၶုၼ်ရၢမ်းၶမ်းႁႅင်၊ ဝၼ်းထီႉ 18 ဝၼ်းသူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ၊ သူၼ်လိူၼ်မီးၼႃၶူမ် ဝၼ်းထီႉ 31 ဝၼ်းၽြႃးပၢတ်ႈသူမ်တဵတ်ႉၽြႃးၼင်ႈၵလႃႉၸဝ်ႈယူႇႁူဝ်၊ 2 မေသႃယူၼ် ဝၼ်းၶၢႆႉဝၼ်းၽြႃးရၢတ်ႈသူမ်ၽူပ်ႉ ၵရူမ်သူမ်တဵတ်ႉၽြႃးထႅပ်ႈရၢတ်ႈ 6 မေသႃယူၼ် ဝၼ်းၸၵ်ႉၵရီႇ 4 ၽိုတ်ႉသၽႃၶူမ် ဝၼ်းၶျၢတ်ႈမူင်းၶူၼ် 3 မိထုၼႃးယူၼ် ဝၼ်းၶလိူမ်ၽြႃးၶျူၼ်းမၽၼ်သႃ သူမ်တဵတ်ႉၽြႃးၼင်ႈၸဝ်ႈ ၽြႃးပရူမ်ရႃႇၶျီႇၼီႇ။ ဢိူဝ်ႈ ၸႂ်ႈ ၸႂ်ႈ။ ဝၼ်းထီႉ 28 ၵရၵတႃၶူမ် ဝၼ်းၶလိူမ်ၽြႃးၶျူၼ်းမၽၼ်သႃ ၽြႃးပၢတ်ႈသူမ်တဵတ်ႉၽြႃးၸဝ်ႈယူႇႁူဝ်၊ ဝၼ်းထီႉ 12 သိင်ႁႃၶူမ် ၵႂႃႇဝၼ်းမႄႈႁႅင်ႇၶျၢတ်ႈ၊ 24 ၵၼ်ယႃးယူၼ် ဝၼ်းမႁိတူၼ်ၼႆႉ။ လိူၼ်တုလႃၶူမ် ၵေႃႈမီးဝၼ်းသမ်ၶၼ် ၵေႃႈၶိုဝ်း 13 တုလႃ ဝၼ်းၶၢႆႉဝၼ်းသဝၼ်ၶူတ်ႉ ၶွင်ၼႂ်လူင်ရႃႇၸၵၢၼ်ထီႉ 9၊ ဝၼ်းထီႉ 21 တုလႃ ဝၼ်းၶၢႆႉဝၼ်းၽြႃးရႃႇၸသူမ်ၽူပ်ႉ သူမ်တဵတ်ႉယႃႇ လႄႈၵေႃႈ 23 တုလႃ ၵေႃႈပဵၼ်ဝၼ်းပိယမႁႃရၢတ်ႈ။ ဝၼ်းထီႉ 14 ၽိုတ်ႉသၸိၵႃႇယူၼ် ဝၼ်းၽြႃးပီႇတႃႇႁႅင်ႇၶုၼ်လူင်၊ 25 ၽိုတ်ႉသၸိၵႃႇယူၼ် ဝၼ်းဝၶျိရႃႇဝုတ်ႉ။ လႄႈၵေႃႈ ဝၼ်းသမ်ၶၼ်ၼႂ်းလိူၼ်ထၼ်ဝႃၶူမ် ၶိုဝ်း ဝၼ်းထီႉ 5 ဝၼ်းပေႃႈႁႅင်ႇၶျၢတ်ႈၶႃႈ။ သင်ၶူမ်ထႆးႁဝ်းဢႃႉ ႁႂ်ႈၶႂၢမ်းသမ်ၶၼ်ၵပ်းဝၼ်းလဝ်ႈၼႆႉ။ ၵူၼ်းထႆးႁၵ်ႉလႄႈၵေႃႈ ထိူတ်ႇထူၼ်းသထႃးပၼ်ၽြႃးမႁႃႇၵသၢတ်ႈ ၽြႃးသထႃးပၼ်ၽြႃးမႁႃႇၵသၢတ်ႈ ယူႇၵူႈၵပ်းၵူၼ်းထႆးမႃးယၢဝ်းယၢဝ်းၼၢၼ်း။ ปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ค่ะ พวกเราข้าราชการไทย รวมหัวใจรับใช้ประชาชน ด้วยความซื่อตรง จะยากเย็นเพียงใด เรายังมั่นคงสร้างสรรค์สังคม เพื่อความสุขที่ยั่งยืนตลอดไป ข้าราชการ คือพลังขับเคลื่อนประเทศ ภายใต้นโยบายรัฐบาลดิจิทัล พัฒนาบริการภาครัฐเพื่อประชาชน ให้รวดเร็ว เข้าถึงง่าย และเป็นธรรม ด้วยปณิธาน ซื่อสัตย์ต่อหน้าที่ ยึดมั่นความดี มีจิตมุ่งบริการ สืบสานงานเพื่อปวงประชา ทุกภารกิจ ยึดมั่นหลักธรรมาภิบาล 1 เมษายน วันข้าราชการพลเรือน ร่วมทำงานด้วยหัวใจ เพื่อประเทศไทยที่ก้าวหน้าและยั่งยืน ၸွင်ႇႁူႉၶႃႈႁိုဝ် ပွတ်းႁွင်ႇၸိုင်ႈထႆး ႁူပ်ႉထူပ်းၺႃးပၼ်ႁႃၵၢၼ်ၽဝ် သုင်ႁႅင်းတိူဝ်းလိူဝ်သေ 10 လၢၼ်ႉႁႆႈ။ ႁူဝ်ပၢၵ်ႇမၼ်း 90% ၾႆးမႆႈပႃႇထိူၼ်ႇၼၼ်ႉ လုၵ်ႉတီႈၵူၼ်းႁဝ်းၶႃႈ ၽဝ်ႁႃတၢင်းၵိၼ်တၢင်းယမ်ႉ ယႃႇယႃၼႂ်းထိူၼ်ႇၶိူဝ်း လႄႈ ၵၢၼ်ၽဝ် ဝၢႆးလိူဝ်သေ ႁဵတ်းၵၢၼ်ႁႆႈၵၢၼ်သူၼ် ဢမ်ႇဝႃႈတေပဵၼ် ၽိူင်း တူၼ်ႈၶဝ်ႈ တူၼ်ႈၶဝ်ႈၵၢပ်ႇ ဢၼ်ၽုၵ်ႇလဵင်ႉတူဝ်သတ်းၼၼ်ႉ ၼႆယဝ်ႉၶႃႈ ပဵၼ်ပၼ်ႁႃႁဵတ်းႁႂ်ႈၵိူတ်ႇမွၵ်ႇၵႂၼ်းၵွင်ႈ PM 2.5 ပဵၼ်ၽေးႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ။ ဢသၢၵ်ႈႁဝ်းၶႃႈၵေႃႈတေပွတ်း တုမ်ႉတိူဝ်ႉထိုင်တၢင်းပဵၼ်ပွတ်ႇ တၢင်းပဵၼ်ၵႅၼ်ႇသႃႇ တၢင်းပဵၼ်ႁူဝ်ၸႂ်လႄႈ ဢွၵ်းဢေႃ လူႉၵွႆလႆႈၼႆၶႃႈ။ ႁွင်ႈၵၢၼ်ပၢႆးသၢႆႈလႄႈ ထႅၵ်ႉၼူဝ်ႇလူဝ်ႇၸီႇ တၢင်းမိူင်းၸိုင်ႈထႆး ယွၼ်းၽိတ်ႈမွၵ်ႇႁႂ်ႈပေႃႈမႄႈပီႈၼွင်ႉၶဝ် ၵိုတ်းလိုဝ်ႈၵၢၼ်ၽဝ် ပၼ်ၸၼ်ႉလူမ်းသႅၼ်ႈသႂ်ဢၼ်လီ တႃႇလုၵ်ႈတႃႇလၢၼ်ႁဝ်းၶႃႈ ၸွမ်းတွၼ်ႈၶူင်းၵၢၼ်ဝၢင်းၽႅၼ်ၵၢၼ်ၸႂ်ႉတီႈလိၼ် တႃႇတေလူတ်းယွမ်းၾုၼ်ႇ PM 2.5 လူၺ်ႈတၢင်းမုင်ႈမွင်းႁႂ်ႈလီသေ ဝၶျေႃး สำนักงานวิจัยแห่งชาติ ใครๆ ก็รู้กัน ถุงยางอนามัยพกเอาไว้ ช่วยได้ ช่วยป้องกันโรคอันตรายที่มากับเพศสัมพันธ์ ทั้งซิฟิลิส หนองใน เอดส์ ไวรัสตับอักเสบบี หรือแม้แต่มะเร็งปากมดลูก ช่วยป้องกันถ้ายังไม่อยากมีลูก หรือท้องไม่พร้อมตอนนี้ แต่ที่ยังไม่รู้คือ ไม่ใช่สิทธิ์บัตรทอง ก็มีสิทธิ์ขอรับถุงยางอนามัยได้ รวมถึงยาคุมกำเนิดฟรี สิทธิประโยชน์สำหรับคนไทยทุกคน สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ၸွင်ႇႁူႉၶႃႈႁိုဝ် ၵွၼ်းမူဝ်းၵွၼ်းၾႆး ဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်။ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်ႈမႃးႁဵတ်းႁၢႆႉပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉ ဢမ်ႇယၢပ်ႇၶႃႈ။ ၼိုင်ႈဝႄႈ ဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇ ၼႂ်းႁႆႈၼႂ်းသူၼ်ႁဝ်း ပဵၼ်မႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝ။ ဢမ်ႇၼၼ် ၸႅၵ်ႇၽႄယုၵ်းယၵ်းႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်းႁူမ်ႈမိုဝ်းၵၼ်ၾၢင်ႉတူၺ်းၾႆးမႆႈပႃႇထိူၼ်ႇ။ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသဵၼ်ႈသၢႆတႃႁဝ်းၵူႈၵေႃႉ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃႇၼ ၵေႃႇၵပ်းသိုပ်ႇပိုၼ်ၽၢဝ်ႇ တီႈသၢမ် กรมประชาสัมพันธ์။ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ် မႃးႁူမ်ႈပဵၼ်ၸုမ်းလဵဝ်ၵၼ်တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ မွၵ်ႇၵွၼ်းၵွင်ႉၵွၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၶႃႈ။ သင်ဝႃႈထူပ်းႁၼ်ၾႆးမႆႈ ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈတီႈဢွင်ႈတီႈၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ လႄႈ မွၵ်ႇၵွၼ်း ၸႄႈတွၼ်ႈၵဵင်းမႂ်ႇ မၢႆၾူၼ်း 053112808 ၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇၶႃႈ ဢွၵ်ႇပၵ်းပိူင်မၢႆမီႈ ႁႄႉၵင်ႈၵႄႈလိတ်ႈပၼ်ႁႃ မွၵ်ႇၵွၼ်းၵွင်ႉၵွၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၼႂ်းပိုၼ်ႉတီႈတီႈလႂ် ဢၼ်ဢမ်ႇလႆႈၶႂၢင်ႉႁႂ်ႈၽဝ် ၽၢၼ်ႇမႃးတီႈဢႅပ်ႉပလီႇၶေးသျိၼ်း ၾႆးလီ ႁၢမ်ႈၽဝ်ၵမ်းလဵဝ်ၼႆၼၼ်ႉၶႃႈ။ ယႃႇပေၽဝ်လႃးလႃး ဢမ်ႇဝႃႈတေပဵၼ်တီႈၵၢင်ပၢင်ႇ ဢွင်ႈတီႈ ႁၢမ်ႈၽဝ်ၵူၺ်ႈယိူဝ်ႈယုၵ်းယၵ်း မႆမႆႉမႆတွၵ်ႇ ၵူႈဢၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ် 1 ဢိင်းၵလဵတ်ႈ 2026 တေႃႇထိုင် ဝၼ်းထီႉ 31 လိူၼ် 5 2026 ၼႆႉ ၽူႈလႂ်ၽႂ်ႁဵတ်းၽိတ်းပၵ်းပိူင် တေၺႃးတူဝ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈၵမ်းလဵဝ်ၼႆၼၼ်ႉၶႃႈ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ႁွင်ႈၵၢၼ်ထၢၼ်ထႃႇၼ ၵေႃႇၵပ်းသိုပ်ႇ ၸႄႈတွၼ်ႈၵဵင်းမႂ်ႇ မႃးႁူမ်ႈပဵၼ်ၸုမ်းလဵဝ်ၵၼ်တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ႁၵ်ႉသႃသၽႃႇဝၾိင်ႈတိုၼ်းပဵၼ် ႁဵတ်းႁႂ်ႈၸၼ်ႉလူမ်းထူၺ်ႈၸႂ်ဢၼ်လီ တွင်ႉၾႃႉသႅၼ်ႈသႂ် ဢမ်ႇမီးမွၵ်ႇၵွၼ်းၵွင်ႉၵွၼ်းမူဝ်း။ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053276068 လႄႈ 0922468579။ ၵႃႈၶႃႈငႃး ၵူၼ်းၶိူဝ်းငိုၼ်း သိူဝ်ၽိူၵ်ႇငိူၵ်ႈၵၢင်လၢႆး ႁၢင်ႈႁႅၼ်းဝႆႉလႄႈ ၸႃႉသႃႇၺႃႉ ၸူမ်းသိူဝ်းၸူမ်းၺႃးၵၼ် ပႃးတင်းပပ်ႉလိၵ်ႈသေ တေၵႂႃႇႁူင်းႁဵၼ်းယဝ်ႉဢိူၺ်း လုၵ်ႈမႄႈတႆးတင်းလၢႆ။ သႃႇထႃႇၼႃႇတႆးႁဝ်းလုမ်း ယႃႇၵုမ်ႇမိူင်းဢွၼ်ပၼ် ပေႃးႁူင်းႁဵၼ်းၵေႃႈ ပႃးပႃးပႃး ပႆၽဵင်ႇပဵင်းၸွမ်းၵၼ် ႁႂ်ႈတႆးၶိုတ်းပူၼ်ႉပိူၼ်ႈ တႅမ်ႈဢၼ်ၼပ်ႉသွၼ်ပွင်မႃး မေႃမႄးမၢၼ်ႈမိူင်းမူၼ်း။ ယႃႇလႃႇလႃႇဝႃႈ ၶွပ်ႈလိၵ်ႈဝႆႉပၼ်လိူၼ် မူၼ်းမူၼ်းမူၼ်း တူဝ်မႄႈလိၵ်ႈတႆးသီႇ ၸႂ်ၶိုတ်းပူၼ်ႉပိူၼ်ႈ တႅမ်ႈဢၢၼ်ႇၼပ်ႉသွၼ်ပွင်မႃး မေႃမႄးမၢၼ်ႈမိူင်းမူၼ်း။ ယႃႇရႃႇလႃႇဝႃႇ ႁွပ်ႇၵဵပ်းဝႆႉပၼ်လိူၼ် မူၼ်းမူၼ်းမူၼ်း တူဝ်မႄႈလိၵ်ႈတႆး 19 တူဝ် လိၵ်ႈပႃးတူဝ်မႄႈႁႃႉ ႁဝ်းႁႃးႁူႉၸၵ်းယဝ်ႉ လိၵ်ႈတႆးမႃးႁႃႈတူဝ် ႁႂ်ႈၸွတ်ႇႁူဝ်ၸႂ်ၵူႈၵေႃႉ ၵႃႈၵႃႈငႃႈ တေႃႇထိုင်ဢႃႇ ႁဵတ်းသိုၵ်းယဝ်ႉ ဢူၺ်းၵေႃႉၶဝ်။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈငိၼ်းထွမ်ႇသဵင်တႆးႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၸွမ်းၵၼ် ၼႂ်းတွၼ်ႈၵၢၼ် ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈ မေႃၶၢဝ်ၼူၼ်း ႁူပ်ႉထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်သေ ထွမ်ႇယူႇတီႈလႂ်တၢင်းလႂ်ၼႆၵေႃႈ ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်လႆႈၼႆၶႃႈ ပီႈၼွင်ႉႁဝ်းၶဝ်။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈႁူပ်ႉထူပ်းၸွမ်းၵၼ်သေ သမ်ႉပဵၼ်မႃးၼႂ်းဝၼ်းဢင်းၵၢၼ်းထီႉ 24 ၶႃႈ ပီႈၼွင်ႉႁဝ်းၶဝ် လိူၼ်ထူၼ်ႈ 3 2026 ပီပုတ်ႉထ 2569 ပီတႆး 2120 ပီၵေႃးၸႃႇ 1387 ၶု။ ယူႇၸွမ်းၵၼ်တီႈၼႆႈ သမ်ႉပဵၼ်မႃးလိူၼ် 5 မႂ်ႇ 6 ၶမ်ႈ ၸွမ်းၼင်ႇတၢင်းမိူင်းၸိုင်ႈထႆးတီႈၼႆႈ ႁူပ်ႉထူပ်းၸွမ်းၵၼ်ယဝ်ႉ။ ၶႃႈမေႃၶၢဝ်ၼူၼ်း သုၽႃႇဝၼ်း ၶျိူဝ်းသႃလဝိၼ်း ပိုၼ်ပွႆႇသဵင်ၵႂႃႇတၢင်းရေႇတီႇဢူဝ်ႇ ဢွမ်လူမ်း AM 1476 ၵီႇလူဝ်ႇႁၢတ်ႉၶႃႈ။ ပိုၼ်ပွႆႇသဵင်တၢင်းၾႅၼ်းၽဵတ်ႉ ၾဵတ်ႉပုၵ်ႉ สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ လႄႈ လၢႆႉၽၢၼ်ႇတၢင်းတိၵ်ႉတွၵ်ႉ ၼႆၼၼ်ႉၶႃႈ။ ယူႇၸွမ်းၵၼ်တီႈၼႆႈ ထွမ်ႇယူႇတီႈလႂ်တၢင်းလႂ်ၵေႃႈ ပဵၼ်ႁူင်းပွႆႇသဵင်မိူၼ်ၵၼ်ၼႆၶႃႈ။ ယူႇၸွမ်းၵၼ်တီႈၼႆႈသေၶႃႈ ႁႂ်ႈပေႃႈမႄႈပီႈပီႈၼွင်ႉၼွင်ႉၶဝ်ၼၼ်ႉ ႁူပ်ႉထူပ်းၸွမ်းၵၼ်ယဝ်ႉၵေႃႈ ႁႂ်ႈမီးတၢင်းသိူဝ်းသႃႇၸႂ်ၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းၼႆႉ တေဢွၼ်ဢဝ် ၼႆၼၼ်ႉၶႃႈ ပီႈၼွင်ႉၶဝ် ၵဵဝ်ႇၵပ်းလွင်ႈၾုၼ်ႇ PM 2.5 ၵၼ်ဢိတ်းဢွတ်း ၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈဝႃႈ တေလုၵ်ႉတီႈတၢင်း ၼႆၼၼ်ႉၶႃႈ สถาบันวิจัยแห่งชาติ ၼႆၶႃႈ ဝၶျေႃး ႁဝ်းၶဝ်ၼၼ်ႉၼႆၶႃႈ ယွၼ်းပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ်သေ ၶႂ်ႈႁႂ်ႈႁပ်ႉႁူႉ ယဝ်ႉၵေႃႈ ၼင်ႇႁိုဝ်ႁဝ်းၶႃႈ ပေႃးတေသႂ်ႇၸႂ် ၵဵဝ်ႇၵပ်းလွင်ႈၸၼ်ႉလူမ်းထူၺ်ႈၸႂ် ဢၼ်လီတေႃႇပၢၼ်လုၵ်ႈပၢၼ်လၢၼ် တေႃႇႁဝ်းႁႃးတင်းသဵင်ႈ ၸဵမ်ၸိူဝ်းၼႆႉၶႃႈ ႁႂ်ႈပီႈၼွင်ႉၶဝ်ၼၼ်ႉ ၾၢင်ႉၵၼ်ဝႆႉၸွမ်း ယဝ်ႉၵေႃႈ ယႃႇပေၽဝ်ၾႆးမႆႈပႃႇထိူၼ်ႇၶိူဝ်း ယႃႇပေၽဝ်ၵူၺ်ႇယိူဝ်ႇယုၵ်ႉယၵ်ႉ ယႃႇပေၽဝ်ႁႆႈၽဝ်သူၼ် ၼင်ႇႁိုဝ်တေႁဵတ်းတီႈလိၼ်ၽုၵ်ႇသွမ်ႈမႂ်ႇၼၼ်ႉ ႁႂ်ႈဢဝ်ၽိူင်းၶဝ်ႈႁႃႉ ဢမ်ႇၼၼ်ၵေႃႈ တူၼ်ႈၶဝ်ႈၵၢပ်ႇႁဝ်းၶႃႈ ဢၼ်ႁဝ်းၶႃႈႁဵတ်းႁႆႈသူၼ်ယဝ်ႉၵႂႃႇၼၼ်ႉၼႆၶႃႈၼေႃႈ ဢဝ်မႃးၵွင်ၵၼ်ဝႆႉသေ ယဝ်ႉၵေႃႈ ႁဵတ်းပဵၼ်ၾုၼ်ႇသၽႃႇဝ တေတိူဝ်းၶႅမ်ႉလီ ၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေဢမ်ႇမီး မွၵ်ႇၵွၼ်းၵွင်ႉၵွၼ်းမူး ၼႆၼႃႇ ၵွၼ်းၵွင်ႉၸိူဝ်းၼႆႉ ႁဵတ်းႁႂ်ႈမႃးတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ လူမ်းထူၺ်ႈၸႂ်ဝႃႈ တၢင်းပဵၼ်ဝႃႈၼႆၶႃႈ ယဝ်ႉၵေႃႈ တႃၸဵပ်းတႃသႅပ်ႇဝႃႈ ၸဵမ်ၸိူဝ်းၼႆႉၶႃႈၼေႃႈ လၢႆလၢႆဢၼ်ၶႃႈၼေႃႈ။ ပေႃးႁဝ်းၶႃႈတေမႃးတူၺ်းဝၼ်းမိူဝ်ႈၼႆႉၼၼ်ႉၼႆၸိုင် ၸၼ်ႉလူမ်းဢၼ်မီးၵွင်ႉၼမ်လိူဝ်သေပိူၼ်ႈၵေႃႈ တေပဵၼ်တၢင်းဝိူင်းသၼ်သၢႆးၶႃႈ မီးယူႇ 180 ၼႆၶႃႈ။ ဢေႃႈ ယဝ်ႉၵေႃႈ တၢင်းလွႆသၵဵတ်း မီးတီႈ 176 ၼႆၶႃႈ။ မီးထႅင်ႈတီႈလႂ်ထႅင်ႈ ၼွင်ႁွႆၼႆၶႃႈ တႃႈဝင်း မီးၵႃႈလႂ်ထႅင်ႈ တလၢတ်ႇၶႂၼ်ၼႆၶႃႈၼေႃႈ 174၊ သၼ်ၵမ်ႇၽႅင် မီး 173 ၶႃႈ၊ မႄႈဢွၼ် မီး 172၊ လွႆတဝ်ႇ 168၊ ၾႃႉႁၢမ် 168၊ မႄႈလိမ်း 168၊ ၸၢင်ႉၵၢၼ်း 167 ၼႆၼၼ်ႉၶႃႈ။ ပေႃးပဵၼ်တၢင်းမိူင်းၼႆၵေႃႈ ဢၼ်ၼမ်လိူဝ်သေပိူၼ်ႈ တေမီးတီႈၸၢင်ႉၽိူၵ်ႇၼႆၶႃႈ။ ၸၢင်ႉၽိူၵ်ႇၵေႃႈ ၵွၼ်းၵွင်ႉၵွၼ်းမူး PM 2.5 တေမီးမွၵ်ႈ 152 ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ဢဝ်မႃးတေႃႇတႆႇၶႆႈၼႄ ၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ဝႃႈ ထုၵ်ႇလီလႆႈၾၢင်ႉၵၼ်ဝႆႉ ပေႃးတေဢွၵ်ႇၵႂႃႇတၢင်းၼွၵ်ႈ တီႈၵူၼ်းၵိုၼ်းၶွၼ်ၼမ် တီႈၵၢင်ပၢင်ႁႃႉ ၸဵမ်ၸိူဝ်းၼႆႉ ပီႈၼွင်ႉၶဝ်ၵေႃႈ သႂ်ႇ ၸိူင်ႉႁိုဝ် သႂ်ႇၽႃႈတူမ်းၶူႈၼင် ၽႃႈပိၵ်ႉၶူႈၼင် ႁႂ်ႈမၼ်းၶႅမ်ႉတိူဝ်းလီၼၼ်ႉၶႃႈ။ ၵေႃႈတေႁဵတ်းႁႂ်ႈပီႈၼွင်ႉၶဝ်ၼၼ်ႉ ၵႆႁၢင်ႇလွင်ႈတၢင်းပဵၼ် ၵူႈသမ်ႇသႅၼ်းပိူင်ၼႆၼၼ်ႉၶႃႈ။ ဢေႃႈ ၵေႃႈၾၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈႁပ်ႉႁူႉၸိူင်ႉၼင်ႇၼႆၶႃႈ။ ၼႆႉၵေႃႈ လွင်ႈၾုၼ်ႇ PM 2.5 ၼႆၶႃႈ လူၺ်ႈတၢင်းမုင်ႈမွင်းႁႂ်ႈမၼ်းလီ ႁႂ်ႈလုၵ်ႉတီႈ สถาบันวิจัยแห่งชาติ ၼႆၶႃႈ တၢင်း มช. ၶဝ်ၼႆၶႃႈ ယွၼ်းပိုၼ်ၽၢဝ်ႇမႃးပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼႆၶႃႈ။ ၼႆႉၵေႃႈပဵၼ်လွင်ႈတီႈႁဝ်းၶႃႈ လူဝ်ႇလႆႈပိုၼ်ၽၢဝ်ႇပၼ်ၵူႈဝၼ်းၵူႈဝၼ်းၼၼ်ႉၼေႃႈၶႃႈ။ ပီႈၼွင်ႉၶဝ် ႁဝ်းၶႃႈမႃးတူၺ်း ၵႃႈၶၼ်ၼမ်ႉမၼ်း ဢိတ်းဢွၼ်ႇၼိုင်ႈၶႃႈ။ ၵႃႈၶၼ်ၼမ်ႉမၼ်း ၼႂ်းဝၼ်းထီႉ 24 ၼႆႉ ၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ ပဵၼ်ဝႆႉၸိူင်ႉႁိုဝ်ၽွင်ႈလႃႇ။ မိူဝ်ႈဝႃးၼႆႉ ၶိုၼ်ႈမႃးၵမ်းၵေႃႈ ဢမ်ႇပႆႇထိုင်ဝၢတ်ႇ ၽိုၵ်းထႅင်ႈၵမ်းမႃးၼႆႉၵေႃႈ ၶိုၼ်ႈမႃးထႅင်ႈ တႄႉတႄႉဝႃႈဝႃႈ ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ႁဵတ်းႁႂ်ႈ ၵႃႈၶၼ်ၼမ်ႉမၼ်းတီးၸႄႇ ဢၼ်ပီႈၼွင်ႉၶဝ်ႁူႉလၢတ်ႈၼၼ်ႉၼႆၶႃႈ။ မၼ်းၵေႃႈတေမီးၶေႃႈၵႂၢမ်းၼႆၶႃႈ ဢၼ်ပိူၼ်ႈယွၵ်ႇလႅၼ်မႃးၼၼ်ႉ ၼိုင်ႈ တေသူင်ႇ SMS မႃးၼႆၼၼ်ႉၶႃႈဝႃႈ သူပဵၼ်ၵူၼ်းၵၢမ်ႇလီ ၼႆၶႃႈ တေလႆႈၼမ်ႉမၼ်းၾရီး 500 ဝၢတ်ႇၼႃႇ။ ၶေႃႈထီႉသွင်သမ်ႉ တေယွၵ်ႇႁႂ်ႈႁဝ်းၶႃႈ ၼဵၵ်းၵႂႃႇလိင်ႉမၼ်းၼၼ်ႉၼႆၶႃႈ တွၼ်ႈတႃႇတေႁပ်ႉသုၼ်ႇမၼ်းၼၼ်ႉၼႆ။ ၵမ်းၼႆႉ ပေႃးႁဝ်းၶႃႈၼဵၵ်းၵႂႃႇယဝ်ႉ မၼ်းၵေႃႈတေထၢမ်ၸိုဝ်ႈ မၢႆၾူၼ်း တီႈယူႇႁဝ်းၶႃႈ။ ၵမ်းၼႆႉ ၶၵ်ႉတွၼ်ႈထီႉသီႇမႃး ငိုၼ်းဢၼ်ၼႆႉ ယူႇၼႂ်းယေးငိုၼ်းပၼ်းၶျီးႁဝ်းၶႃႈၼၼ်ႉ မၼ်းၵေႃႈတေႁၢႆၵႂႃႇ။ ၶဝ်ၵေႃႈတေဢဝ်ၶေႃႈမုၼ်းၼၼ်ႉ ၶဝ်ႈၵႂႃႇဢူၼ်းသေ ဢဝ်ဢွၵ်ႇမႃးၵမ်းလဵဝ်ၼႆၶႃႈ။ ပီႈၼွင်ႉၶဝ် လူဝ်ႇလႆႈၾၢင်ႉဝႆႉ။ လွၵ်းလၢႆးႁႄႉၵင်ႈမၼ်းသမ်ႉ ႁဵတ်းၸိူင်ႉႁိုဝ်လႃႇၼႆၵေႃႈ ဢမ်ႇလူဝ်ႇယုမ်ႇ ဢမ်ႇလူဝ်ႇၼဵၵ်း ဢမ်ႇလူဝ်ႇတႅမ်ႈဢီႈသင်ၼၼ်ႉၶႃႈၼႃႇၼေႃႈ။ ဢမ်ႇၵူႈဢၼ်ၼႆႉ တေလီလိူဝ်သေပိူၼ်ႈၼႃႇ ၼူဝ်း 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 ၼႆၶႃႈၼေႃႈ ပီႈၼွင်ႉၶဝ်ၼႃႇၼေႃႈ။ ၵွပ်ႈၼၼ်လႄႈ ၽၢႆႇတၢင်းႁွင်ႈၸွမ်ၽွင်းလူင်ၶဝ်ႁႃႉ ပမ်ႉၼမ်ႉမၼ်းႁႃႉ ဢမ်ႇမီးလွင်ႈတႃႇတေၸႅၵ်ႇပၼ်ၼမ်ႉမၼ်းၾရီးၾရီး ၽၢၼ်ႇတၢင်းလိင်ႉ SMS ၼႆၼၼ်ႉၶႃႈ။ ယဝ်ႉၵေႃႈ ယႃႇပေၵႂႃႇၼဵၵ်းလိင်ႉဢၼ်ပွမ် ဢၼ်ႁဝ်းဢမ်ႇႁူႉၸၵ်းၼၼ်ႉ ယႃႇပေလၢတ်ႈလီၵႂႃႇၼဵၵ်းၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေၵႂႃႇတႅမ်ႈပိုၼ်းပၼ်ပိူၼ်ႈ ၸိုဝ်ႈဢီႈသင်ဝႃႈ ရႁတ်ႉ OTP ဝႃႈ ၸဵမ်ၸိူဝ်းၼႆႉ ႁႂ်ႈၽႂ်ႁူႉၶႃႈ။ မၼ်းပဵၼ်လွၵ်းလၢႆးတီႈပိူၼ်ႈၵႆႉဢဝ်ၶေႃႈမုၼ်းႁဝ်းၶႃႈသေ ငိုၼ်းႁဝ်းၶႃႈ ၸၢင်ႈႁၢႆၵႂႃႇၼႂ်းပၼ်းၶျီးငိုၼ်း တီႈၼႂ်းပုၵ်ႉပႅင်ႉႁဝ်းၶႃႈ ၼႂ်းယေးငိုၼ်းႁဝ်းၶႃႈလႆႈ။ ၼႆႉၵေႃႈ မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉၶဝ် ထႅင်ႈဢၼ်ၼိုင်ႈၼႆၶႃႈ။ လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ၵၼ် ဢိတ်းဢွၼ်ႇၼိုင်ႈၶႃႈၼႃႈ။ သူင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈဝႃႈ မိူဝ်ႈၼႆႉႁဝ်းၶႃႈ မီးလွင်ႈတၢင်းၸိူင်ႉႁိုဝ်ထႅင်ႈၼႆၶႃႈၼႃႈ။ ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ၵၼ်ၵွၼ်ႇၶႃႈ။ ဢေႃႈၶႃႈ ၽဵင်းၵႂၢမ်းဢၼ်ႁူထုၵ်ႇၸႂ်ၼၼ်ႉ ၽဵင်းၵႂၢမ်းၽၢၵ်ႇတွၼ်ႈထိုင်ထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼႆၼၼ်ႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၼိုင်ႈၽဵင်းၵႂၢမ်း ၼၢင်းမူႇမူႇၶမ်းဢေး ႁွင်ႉဝႆႉၼႆၶႃႈ လိုမ်းလွႆးလွႆးယဝ်ႉၼႆၼၼ်ႉၶႃႈ။ ဢေႃႈ ၽၢၵ်ႇတွၼ်ႈထိုင်ထိုင် ပီႈၼွင်ႉၶဝ် ဢၼ်ယွၼ်းၵၼ်ၶဝ်ႈမႃး လၢႆၵေႃႉလၢႆၵူၼ်း ၵမ်းလဵဝ်ၼႆၼၼ်ႉၶႃႈ။ ပီႈၼွင်ႉၶဝ် ၼႂ်းၸူဝ်ႈၵၢဝ်ႇဝူင်ႈဝၢင်းၼႆႉ တေၵႂႃႇလႆႈပႆလႆႈလူလႆႈႁၢင်ႈႁႅၼ်းဝႆႉၼမ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးပွႆးၼမ်ၼႆၼၼ်ႉၶႃႈ။ မၢင်ၵေႃႉထၢမ်ဝႃႈ တေၵႂႃႇတၢင်းၼၼ်ႉ မၢင်ၵေႃႉၼႆႉ ဢမ်ႇထၢမ်ၶႃႈ ၵႂႃႇ မီးပွႆးဢၼ်ၵေႃႈ မီးၵႄႈၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ၾၢင်ႉၵၼ်ဝႆႉၸွမ်းၼႆၶႃႈ။ လွင်ႈဝတ်းလွင်ႈဝႆၼႆၶႃႈ။ ယဝ်ႉၵေႃႈ လွင်ႈလူတ်ႉၵႃး ႁေႃႈလူတ်ႉလီလီ ယႃႇပေႁႂ်ႈမီးၽေးမီးၽႆး ယႃႇပေၽိတ်းၵၼ်မေႃးၵၼ် ၸဵမ်ၸိူင်ႉၼႆၶႃႈၼေႃႈ။ တေႃႈလဵဝ်ၼႆႉ တၢင်းၵႄႈတွၼ်ႈၵဵင်းမႂ်ႇ မီးလွင်ႈၵၢၼ်ႁိမ်ၼမ်ႉမၼ်းၼႆႉ ၽိတ်းၵၼ်မီးဢေႃႈၶႃႈၼႃႇ။ လူဝ်ႇၾၢင်ႉၵၼ်ဝႆႉၸွမ်းၼႆၶႃႈၼေႃႈ။ လွင်ႈတၢင်းဢၼ်ၼႆႉၼႆၶႃႈ ၼင်ႇႁိုဝ်မၼ်းပေႃးတေဢမ်ႇပဵၼ်ၽေးၼၼ်ႉၼႆၶႃႈ။ ၵႂႃႇလႆႈပႆလႆႈၵေႃႈ ႁၢင်ႈႁႅၼ်းၵၼ်ဝႆႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ ယဝ်ႉၵေႃႈ ယုမ်ႇယမ်ဝႃႈ ပီၼႆႉ ၶၢဝ်းသွၼ်းၼမ်ႉလိူၼ်ႁႃႈ တေဢမ်ႇပေႃးမီးၵူၼ်း ၼၼ်ႉၵေႃႈ တေမီးၵူၼ်းလႄႇယူႇ ထၢမ်ဝႃႈ ဢီႈမူႇၶဝ်ၼၼ်ႉ တေၵႂႃႇလႄႇလႆႈ တိုၼ်းပေႃးၶႂ်ႈလႄႇယဝ်ႉၶႃႈၼေႃႈ။ ယွၼ်ႉဝႃႈ မၼ်းတေလိုတ်ႇလိုတ်ႇမႆႈမႆႈ လူဝ်ႇၼိူဝ်ႉၵေႃႈ တေမၢၼ်ႇလႅတ်ႇမၢၼ်ႇႁၢင်ႈ ၼႃႈတေဢွၵ်ႇလမ်ပဵၼ်ၼႃႈၽႃႈမႃး ဝူၼ်ႉၼမ်ၼႆၶႃႈ။ ၵွပ်ႈၼၼ် တေၵႂႃႇလႆႈပႆလႆႈၵေႃႈ ႁႂ်ႈၾၢင်ႉၵၼ်ဝႆႉ ဝၢင်းၽႅၼ်ၵၼ်ႁႂ်ႈလီလီၼႆၼၼ်ႉၶႃႈ။ ပီႈၼွင်ႉၶဝ် ႁႂ်ႈၵူႈၵေႃႉၵူႈၵူၼ်း မီးတၢင်းသိူဝ်းၸႂ်ၵၼ်သေၵမ်းၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ် ၽၢၵ်ႇထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။ လိုဝ်ႈႁိူဝ်းလိုဝ်ႈၸႂ်ထႅင်ႈ ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ် တိူင်ႇထိုင်လိူၼ်လၢဝ်ၵၼ်ၵွၼ်ႇၶႃႈ။ ဢေႃႈၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ မႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵၼ်ထႅင်ႈဢိတ်းဢွၼ်ႇၼိုင်ႈ ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼႆႉၶႃႈ။ ၽၢႆႇမေႃယႃ ၸၼ်ႉၸွမ်ၵဵင်းမႆႇႁဝ်းၶဝ်ၼႆႉၼၼ်ႉၶႃႈ ၽၢၵ်ႇၾၢင်ႉဝႆႉပၼ်ဝႃႈၼႆၶႃႈ ၶီႈၼူၵ်ႉဢၼ်ႁႅင်ႈၼၼ်ႉၼႆၶႃႈၼေႃႈ ၼူၵ်ႉဢၼ်မိၼ်မႃးၼႆႉ ဢၼ်မၼ်းႁႅင်ႈၼၼ်ႉၼႆၶႃႈ ပဵၼ်ၽေးၸမ်တူဝ်ႁဝ်းၶႃႈ ဢမ်ႇထုၵ်ႇလီလႆႈၶၢမ်ႈပူၼ်ႉမၼ်းၵႂႃႇၼႆၼၼ်ႉၶႃႈ။ ၽၢႆႇတၢင်းမေႃယႃၼႆၶႃႈ ၶၼႃႉၽႅတ်ႉသၢတ်ႈ မႁႃဝိတ်ႉထယႃလႆးၶဵင်းမႆႇ ၸၼ်ႉၸွမ်ၵဵင်းမႆႇၶဝ် မွၵ်ႇလၢတ်ႈဝႃႈ ဢဝ်ပတ်းပႅတ်ႈ ၶီႈၼူၵ်ႉဢွၼ်ႇၵူၺ်းၵေႃႈ မီးၸိူဝ်ႉၼႆၶႃႈၼေႃႈ မီးၸိူဝ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ပေႃးဝႃႈၶဝ်ႈသူႇၵႂႃႇၼႂ်းတူဝ်ႁဝ်းၶႃႈ သုတ်ႇလူမ်းထူၺ်ႈၸႂ်ၵႂႃႇယဝ်ႉၼႆၸိုင် ႁဝ်းဢၢႆမၼ်းၼၼ်ႉၼႆၶႃႈၼေႃႈ တေပဵၼ်ၸိူဝ်ႉတီႈပွတ်ႇၼႆၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၸၢင်ႈထိုင်ဢွၵ်ႇဢေႃလႆႈၼႆၶႃႈဢေႃႈ။ ၽၢႆႇမေႃယႃ ၼူပ်ႉတၼႆႇ သိရိမႁႃရၢတ်ႈၼႆၶႃႈ ပဵၼ်ဢႃႇၸၢၼ်ႇၼႆၶႃႈ ယူႇတီႈပရသၢတ်ႈဝိတ်ႉထယႃႇ ၽၢၵ်ႈဝိၸႃႇဢႃႇယုရသၢတ်ႈၼႆၶႃႈ တီႈၽႅတ်ႉသၢတ်ႈၸၼ်ႉၸွမ်ၵဵင်းမႆႇႁဝ်းၶဝ် ၽၢၵ်ႇဝႆႉပၼ်ဝႃႈ ၶီႈၼူၵ်ႉဢၼ်ႁႅင်ႈၼၼ်ႉ မၼ်းပဵၼ်ၽေးဢၼ်ၸမ်တူဝ် ဢမ်ႇထုၵ်ႇလီလႆႈၶၢမ်ႈပူၼ်ႉမၼ်းၵႂႃႇ ၵွပ်ႈပိူဝ်ႈဝႃႈ ၶီႈၼူၵ်ႉႁႅင်ႈၼႆႉၼႆၼၼ်ႉၶႃႈ မၼ်းတေၸၢင်ႈမီးပႃးၸိူဝ်ႉရႃးၼႆၼၼ်ႉၶႃႈ။ ယဝ်ႉၵေႃႈမီးၸိူဝ်ႉလူၵ်ႈမၢင်ဢၼ် တေႁဵတ်းႁႂ်ႈၶဝ်ႈသူႇၵႂႃႇၼႂ်း သုတ်ႇၼူမ်ၵႂႃႇယဝ်ႉၼႆၶႃႈ တုမ်ႉတိူဝ်ႉထိုင်ၽၢႆႇလူမ်းထူၺ်ႈၸႂ် ယဝ်ႉၵေႃႈတေၸၢင်ႈ တီႈၸိူဝ်ႉတီႈပွတ်ႇသေဢမ်ႇၵႃး မၢင်ၵေႃႉၼႆႉ လၢမ်းၵႂႃႇထိုင်တီႈဢွၵ်ႇဢေႃလႆႈၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ပတ်းပတ်းၽဵဝ်ႈၽဵဝ်ႈ ဢၼ်မီးလွင်ႈမူတ်းသႂ်သႅၼ်းသႂ် ၵူၺ်းၵေႃႈ မီးၾုၼ်ႇၶဝ်ႈမႃးၼႂ်းၸၼ်ႉလူမ်းသေ ပေႃးဝႃႈႁဝ်းၶႃႈဢမ်ႇပိၵ်ႉၽႃႈတူမ်း ၶူဝ်းၼင်ၽႃႈပိၵ်ႉ ၼၼ်ႉၸိုင် တေၸၢင်ႈတိတ်းၸပ်းလႆႈ မိူဝ်ႈႁဝ်းၶႃႈသုတ်ႇၼူမ်ၵႂႃႇ ပီယၢဝ်းၶၢဝ်းႁိုင်ၼႆၼၼ်ႉၶႃႈ။ ၵွပ်ႈၼၼ် လွင်ႈတၢင်းၸိူဝ်းၼႆႉၵေႃႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၼႆၼၼ်ႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ဢဝ်ၼမ်ႉၼႆႉႁူတ်းသႂ်ႇတီႈၶီႈၼူၵ်ႉၸိူဝ်းၼၼ်ႉႁေ ယဝ်ႉၵေႃႈ ၸင်ႇၵွႆႈပတ်းၼင်ႇႁႂ်ႈမၼ်းယမ်းဢိတ်းဢိတ်းၼၼ်ႉၶႃႈၼႃႇၼေႃႈ။ သႂ်ႇထူင်တိၼ်ထူင်မိုဝ်းၼႃႇ ၽႃႈတူမ်းၶူဝ်းၼင် ၽႃႈပိၵ်ႉၶူဝ်းၼင်ၼႆၼၼ်ႉၶႃႈ ဢႅၼ်ႇ 95 ၸိူဝ်းၼႆႉၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေႁဵတ်းၵၢင်ႈလႆႈၾုၼ်ႇလဵၵ်ႉလဵၵ်ႉၼၼ်ႉလႆႈ ယဝ်ႉၵေႃႈ ဢမ်ႇတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈမၢင်ၵေႃႉဝႃႈ မၼ်းဢီႈသင်ၵေႃႈဢမ်ႇလႆႈ ႁဵတ်းဢီႈသင်ၵေႃႈဢမ်ႇလႆႈလႃႇၼႆ မၼ်းၵေႃႈၸႂ်ႈယူႇ ႁဵတ်းလႆႈယူႇ ၵူၺ်းၵႃႈဝႃႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈဝူၼ်ႉထိုင်ဝႃႈ ပၢႆးယူႇလီႁဝ်းၶႃႈ ပေႃးတူဝ်ႁဝ်းၸႂ်ႁဝ်းဢမ်ႇႁၵ်ႉတူဝ်ႁဝ်း ၸႂ်ႁဝ်းတေႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိူင်ႉဝႄႈ ႁႂ်ႈလႆႈႁပ်ႉႁူႉၸွမ်းၵၼ်ၵႂႃႇၼႆၶႃႈ ပီႈၼွင်ႉၶဝ်။ ၼႆႉၵေႃႈ ၽၢၵ်ႇတွၼ်ႈတူၺ်းထိုင်ၵၼ် ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ မႃးတူၺ်းထႅင်ႈ ၶၢဝ်ႇငၢဝ်းၵၼ်ထႅင်ႈဢိတ်းဢီႈၼႆၶႃႈ ပီႈၼွင်ႉၶဝ်ၶႃႈ။ တီႈတၢင်းၵဵင်းတုင်ၼၼ်ႉၼႆၶႃႈ ၸူၼ်ၶဝ်ႈႁိူၼ်းသေဢမ်ႇၵႃး ပၢႆယိုဝ်းတၢႆပႃးၸဝ်ႈႁိူၼ်းထႅင်ႈလူးၵွၼ်ႇၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ တီႈၼႂ်းၵူၼ်းၵဵင်းတုင် လၢတ်ႈတီႈၽူႈသိုဝ်ႇၶၢဝ်ႇၶဝ် လွင်ႈတၢင်းပဵၼ်ၵႂႃႇ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 2026 ယၢမ်းႁူဝ်ၶမ်ႈ မီးၵူၼ်းႁႃႈၵေႃႉ ၶီႇၵႃးမႃး မႃးၵိုတ်းဝႆႉတီႈႁိမ်းႁိူၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉၼွင်ၶမ်းမၢႆ 4 ပွၵ်ႉမၢႆ 4 ဝဵင်းၵဵင်းတုင်ၼၼ်ႉ ပႃးၵွင်ႈလၢၼ်ႇၵွင်ႈသေ ၶဝ်ႈမႃးၼႂ်းႁိူၼ်း ယိုဝ်းတၢႆပႃးတင်းၸဝ်ႈႁိူၼ်းသေ ၶီႇၵႃးလႅၼ်ႈပၢႆႈပႅတ်ႈ ႁဵတ်းၵႂႃႇငၢႆႈငၢႆႈ ၸိူင်ႉၼၼ်ယဝ်ႉၶႃႈ။ ၵွပ်ႈၼႆလႄႈ ထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ ႁူၵ်ႉႁၢႆႉ ပေႃးပဵၼ်တႃႇၼႆႉ ႁၢၼ်ႉတေႃႇမိူဝ်ႈလဵဝ် ပႆႇတီႉၺွပ်းလႆႈ ၵူၼ်းၼႂ်းတပ်ႉသိုၵ်းၶဝ်ၵေႃႈ ဢမ်ႇတၵ်ႉသဵင်ၼႆၶႃႈ။ တီႈဝဵင်းၵဵင်းတုင်ၼႆႉ မီးငဝ်ႈၸိုင်ႈတပ်ႉသိုၵ်း သၢမ်ၸဵင်ႇၶမ်းသေ ၶွင်ႇသီႇသိုၵ်းမၢၼ်ႈ ပၵ်းသဝ်းဝႆႉ ပဵၼ်ဝဵင်းၸႄႈတွၼ်ႈသေပၢႆဢမ်ႇၵႃး ၽၢႆႇတပ်ႉသိုၵ်းၵေႃႈ ၵမ်ၵိၼ်းလွင်ႈႁူမ်ႇလူမ်ႈဝႆႉ တေႃႈၼႆႉ ယင်းပႆႇၺွပ်းလႆႈ ၵူၼ်းဢၼ်ႁၢႆၵႂႃႇ။ ၵူၼ်းမိူင်းၵမ်ႈၽွင်ႈၵေႃႈ ထၢင်ႇထိုင်ဝႃႈ ပဵၼ်ယူႇပဵၼ်ၵူၼ်းၵဵဝ်ႇၶွင်ႈတပ်ႉသိုၵ်းၵူၺ်းယဝ်ႉၼႆ ၸဵမ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ လွင်ႈႁူမ်ႇလူမ်ႈၸိူဝ်းၼႆႉၵေႃႈ ဢမ်ႇမီးၼႆၼၼ်ႉၶႃႈ။ ႁဝ်းၶႃႈၵေႃႈ ၾၢင်ႉယူႇၾၢင်ႉၵိၼ်ၵၼ် ဢမ်ႇဝႃႈတေယူႇတီႈလႂ်ၵေႃႈယဝ်ႉၼႆၼၼ်ႉၶႃႈ။ ပေႃးယူႇတၢင်းမိူင်းထႆးၵေႃႈ ဢမ်ႇလူဝ်ႇလႆႈၾၢင်ႉလွင်ႈဝတ်းလွင်ႈဝႆႉၼႆၶႃႈၼေႃႈ။ ၸွင်ႇႁဵတ်းၵၢၼ်ဢမ်ႇမႅၼ်ႈတီႈမႅၼ်ႈတၢင်းဝႃႈ ၸဵမ်ၸိူဝ်းၼႆႉ ပေႃးႁဝ်းမိူဝ်းယူႇမိူင်းႁဝ်းၼႆသမ်ႉ လွင်ႈလွတ်ႈၽေးလွင်ႈႁူမ်ႇလူမ်ႈၼႆၶႃႈ။ ယွၼ်ႉပိူဝ်ႈဝႃႈ မီးသိုၵ်းသိူဝ်လၢႆလွင်ႈလၢႆၽၢႆႇၼႆႉ ၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ ၸဵမ်ၸိူင်ႉၼင်ႇၼႆၶႃႈ။ မၢင်တီႈၵေႃႈ ဢမ်ႇႁၼ်မီးၽေးဢီႈသင်ၵေႃႈ ယိၼ်းၸူမ်းၸွမ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ လွင်ႈတၢင်းၸိူဝ်းၼႆႉ ဢမ်ႇၶႂ်ႈႁႂ်ႈမၼ်းၵိူတ်ႇပဵၼ်ၼၼ်ႉၶႃႈၼႃႇၼေႃႈ။ ၵေႃႈၽၢၵ်ႇထိုင်ပီႈၼွင်ႉၶဝ်ၸိူင်ႉၼင်ႇၼႆၶႃႈ။ တီႈၸုမ်ၽွၼ်းၶႃႈ မိူင်းထႆးပွတ်းၸၢၼ်းၼၼ်ႉ ၵႃးတၢင်ႇၵူၼ်းမိူင်းမၢၼ်ႈ လွမ်ၶဝ်ႈမိူင်းၽိတ်းပၵ်းပိူင်မၢႆမီႈၼႆၶႃႈ။ လမ်းၼိုင်ႈ ႁေႃႈလႅၼ်ႈပၢႆႈ လၢၼ်ႇၵူတ်ႇၸႅတ်ႈသေ လႆႈပဵၼ်ၽေးၵိုင်ႉၵၢင်ႉ ပိၼ်ႈလူမ်ႉၵႂႃႇႁိမ်းၶၢင်ႈတၢင်းၵႂႃႇ။ ၽၢႆႇပလိႁၢၼ်တၢင်းလူင် တႅမ်ႈတၢင်ႇဝႆႉ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 2026 ၼႆႉ မီးၵႃးႁၢႆႉလၵ်ႉသီၶၢဝ်လမ်းၼိုင်ႈ ၽႃႇလၢၼ်ႇၵူတ်ႇၸႅတ်ႈ ၵူတ်ႇထတ်း ႁေႃႈပၢႆႈပႅတ်ႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၸဝ်ႈၼႃႈတီႈ မီးလွင်ႈထၢင်ႇထိုမ်သေ ၸင်ႇဢဝ်ၵႃးၸွမ်းလင်ၶႃႈ။ ၵႃးလမ်းၼၼ်ႉ ႁေႃႈတၢင်း ပိၼ်ႈၽူၼ် မိူၼ်ၸိူင်ႉဝႃႈ မၼ်းၸႂ်ႈတၢင်းၵႂႃႇမၼ်းၼၼ်ႉၶႃႈၼႃႇ။ သေဢမ်ႇၵႃးၵေႃႈ ႁေႃႈၵႂႃႇလႅတ်းဝႆးထိုင်ၶၢဝ်းယၢမ်း ၵႆမွၵ်ႈ 20 ၵီႇလူဝ်ႇမီႇတႃႇၼၼ်ႉၶႃႈ။ မိူဝ်ႈထိုင်တီႈၼိုင်ႈၼႆၶႃႈ ဢမ်ႇထိင်းႁႅင်းဢမ်ႇလႆႈသေလႄႈ ႁပ်ႉလိင်ႈဢမ်ႇလႆႈသေ ၽႃႇၺႃး တႄးတၢင်းႁေ ဢဝ်လူမ်ႉပိၼ်ႈၵႂႃႇ။ မိူဝ်ႈၵူတ်ႇထတ်းတူၺ်းၸိုင် ၵူၼ်းႁေႃႈၵႃးပဵၼ်ၸၢႆး ဢႃႇယုမွၵ်ႈ 28 ပီ ၼႂ်းၵႃးမီးၵူၼ်းၶီႇမႃးၸွမ်း 12 ၵေႃႉ ပဵၼ်ၵူၼ်းမိူင်းမၢၼ်ႈ ဢမ်ႇမီးဝတ်းဝႆႉမၢႆၾၢင်သင် ၵတ်ႉၵႃႈလႄႈ ဢမ်ႇမီးၽႂ်လႆႈမၢတ်ႇၸဵပ်းႁၢဝ်ႈႁႅင်းၶႃႈ။ ၵူၼ်းႁေႃႈၵႃး ယွမ်းႁပ်ႉဝႃႈ လႆႈလုၵ်ႉတီႈ သမုတ်ႇသႃၶွၼ်းသေ တၢင်ႇၶဝ်ႈမႃးယဝ်ႉ တေလႆႈၵႂႃႇသူင်ႇပၼ်တီႈဝဵင်းႁၢတ်ႇယႂ်ႇ ၸႄႈတွၼ်ႈသူင်ၶႃ လႆႈၵႃႈတၢင်ႇၼိုင်ႈပွၵ်ႈၼႆ 8,000 ဝၢတ်ႇၼႆၶႃႈဢေႃႈ။ ၸဝ်ႈၼႃႈတီႈ လႆႈဢဝ်တၢင်းၽိတ်းထိုင်ၵူၼ်းႁေႃႈၵႃး ဝႃႈလူၺ်ႈၽိတ်းပၵ်းပိူင်မၢႆမီႈ ႁေႃႈၵႃးၽိတ်းမၢႆမီႈ လၵ်ႉသိမ်းသိူင်ႇတေႃႉဢဝ်ၵူၼ်းလွမ်ၶဝ်ႈမိူင်းၽိတ်းပၵ်းပိူင်မၢႆမီႈ ၸိူဝ်းပဵၼ်ၵူၼ်းမိူင်းမၢၼ်ႈ 12 ၵေႃႉသေ တေဢဝ်တၢင်းၽိတ်းဝႃႈလူၺ်ႈ ပၵ်းၶဝ်ႈမိူင်းၽိတ်းပၵ်းပိူင်မၢႆမီႈၼႆၶႃႈ။ သင်ဝႃႈမီးလွင်ႈၶွင်ႉၶမ်ယၢပ်ႇၽိုတ်ႇလႄႈသင် ထူပ်းႁၼ်လွင်ႈၽိတ်းမၢႆမီႈလႄႈသင်ၼႆ ၵဵပ်းသိုပ်ႇပွင်ႇၶၢဝ်ႇပၼ်လႆႈတီႈတမ်ႇရူတ်ႇတၢင်းလူင် မၢႆၾူၼ်း မႃး 1193 လႆႈယူႇၼႆၼၼ်ႉၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းထႅင်ႈၼိုင်ႈဢၼ် ဢၼ်တီႈလၵ်ႉၶဝ်ႈမိူင်းၽိတ်းပၵ်းပိူင်မၢႆမီႈသေ လႆႈၺႃးတူတ်ႈတၢမ်ႇၵႂႃႇၼႆၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ၵေႃႈၽၢၵ်ႇထိုင်ပေႃႈမႄႈပီႈပီႈၼွင်ႉၼွင်ႉၶဝ် ၸိူင်ႉၼင်ႇၼႆၶႃႈ။ ၵမ်းၼႆႉ မီးၽႂ်တီႈထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈႁေၼႆၶႃႈ ပီႈၼွင်ႉၶဝ် ယင်းတိုၵ်ႉမီးလူတ်ႉတီႇသႄႇၼႆၶႃႈ လႄႈ ၽရီႇမီႇယမ်ႇၼႆ လူဝ်ႇလႆႈတိူမ်းၼႆၶႃႈ။ တေႃႈလဵဝ်ၼႆႉ ၶၢဝ်းယၢမ်း 10 မူင်းၶိုင်ႈ 10 မူင်းပၢႆဢိတ်းဢီႈၼႆၼႆၶႃႈၼေႃႈ တီႈတၢင်းပမ်ႉ ပตท. မႁိတူၼ်းၼႆၶႃႈ မႁိတူၼ်း သဵၼ်ႈတၢင်းမႁိတူၼ်းႁူႉၼေႃႈ ၼႆၼႆၶႃႈ ၶႃၶဝ်ႈမိူင်းၼႆၶႃႈဢႃႈ။ တေလႆႈပွင်ႇဝႃႈ ပေႃးလုၵ်ႉတၢင်း ယႅၵ်ႈတွၼ်းၸၼ်ၶိုၼ်ႈမႃး ယဝ်ႉၵေႃႈမႃးႁေ ပူၼ်ႉတမ်ႇရူတ်ႇၽူႈထွၼ်ၽၢၵ်ႇႁႃႈမႃးႁေ မၼ်းတေမီးပမ်ႉ ပตท. ဢၼ်ၼိုင်ႈၶႃႈ။ ပီႈၼွင်ႉႁဝ်းၶဝ်ၵေႃႈ မႃးဝႄႉတိူမ်းၼမ်ႉမၼ်းလႆႈ တီႈၼၼ်ႈ ၵႃႈၼၼ်ႉ တီႇသႄႇ တေမီးဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇငၢဝ်းမႃးဢပ်ႉတဵတ်ႉပၼ်ပီႈၼွင်ႉၶဝ် သင်ၸိူဝ်ႉဝႃႈထွမ်ႇယူႇၼႆၵေႃႈ ယူႇဝႃႈၼမ်ႉမၼ်းလူတ်ႉၵႃး လူဝ်ႇလႆႈသႂ်ႇ ၼႆၵေႃႈ ၶိုၼ်းဢဝ်မႃးမွၵ်ႇလၢတ်ႈထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။ ထွမ်ႇတူၺ်းထႅင်ႈၼိုင်ႈၽဵင်းၵႂၢမ်းမၼ်ႈႁူ ထုၵ်ႇၸႂ်ၵၼ်ၵွၼ်ႇၶႃႈၼႃႈ ပီႈၼွင်ႉၶဝ်ၶႃႈ။ သူင်ႇၶိုၼ်းဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ ပိူၼ်ႈၵႄႈဝႃႈ ၵူၼ်းႁၢင်ႈလီၼႆႉ ၸၢင်ႈမေႃလႅၼ်ၼၼ်ႉ ၸွင်ႇၸႂ်ႈၶႃႈႁိုဝ်။ ၶႃႈတႄႉ ဢမ်ႇမေႃလႅၼ်ၶႃႈ ၶွင်ၸႂ်ၵူၼ်းႁၢင်ႈလီလူးၼေႃႈ။ ယူႇၸွမ်းၵၼ်တီႈၼႆႈ ၶၢဝ်းယၢမ်းၸမ်မူတ်းၸမ်သဵင်ႈယဝ်ႉၼႆၼၼ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ်ၵူႈၵေႃႉ တီႈတူင်ႉတၵ်ႉၵၼ်ၶဝ်ႈမႃး။ ယဝ်ႉၵေႃႈ မီးၸၢႆးယိၵ်ႈၵွၼ်ႇတႆးႁဝ်းဝႃႈ ယူႇဝၢၼ်ႈသၼ်ၽၵ်းဝၢၼ်သေ ပႂ်ႉထွမ်ႇယူႇၶႃႈ။ မိူဝ်ႈၼႆႉ ယွၼ်းၽဵင်းၵႂၢမ်း သွၼ်းၼမ်ႉသေႁူဝ်ၼိုင်ႈၶႃႈ ၼႆၶႃႈ။ တေၶတ်းၸႂ်ဢဝ်မႃးပိုတ်ႇပၼ် ႁႂ်ႈလႆႈငိၼ်းထွမ်ႇၶႃႈၼေႃႈ။ ၼႆႉၵေႃႈ တေပဵၼ်ၽဵင်းၵႂၢမ်း ဢၼ်တီႈမီးၼွင်ႉၼွင်ႉႁဝ်းၶဝ် ၸုမ်းပၢႆးမွၼ်းလႄႈ ၼွင်ႉၼွင်ႉၸုမ်းတၢင်းၵႃႈႁဝ်းၶဝ် ယူႇတီႈတၢင်းၵဵင်းမႆႇၶႃႈၼေႃႈ ႁွင်ႉဝႆႉပဵၼ် ဢလွႆးဝတ်ႉတီး ၼႆၶႃႈၼေႃႈ။ ဢလွႆးဝတ်ႉတီး ဝတ်ႉတီးသႅင်လီ မီးငဝ်းၶမ်းလဝ်း ႁဝ်းႁၵ်ႉသူ။ ၼိုင်ႈၽဵင်းၵႂၢမ်းႁူဝ်ၼႆႉသေ တေၽၢတ်ႇယၢၼ်မိူဝ်းၵွၼ်ႇၼႆၶႃႈ။ ၸူဝ်ႈၵႃႈတေၽၢတ်ႇယၢၼ်ၵၼ် ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉၶဝ်ဝႃႈ ႁႂ်ႈလႆႈ ၼႃႈၵၢၼ်ၶိုၼ်ႈယႂ်ႇတိူဝ်းတွၼ်းၼႆၼၼ်ႉၶႃႈ။ ယဝ်ႉၵေႃႈ ၸႃႉဢၼ်မၢၵ်ႈမီးလီပဵၼ်ၵေႃႈ ယႃႇလိုမ်းလူလွမ်မဵတ်ႉတႃႇထိုင် ၵူၼ်းၸႃႉၸိူဝ်းဢၼ်တေ ယၢပ်ႇၶၢၼ်ၸႂ်ၽွင်ႈၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်ယၢပ်ႇၶၢၼ်ၸႂ်ၵေႃႈ ယႃႇပေၵုမ်ႇမုင်ႈမွင်းဝႃႈ လူဝ်ႇပႂ်ႉယွၼ်းတၢင်းမုင်ႈမွင်း ၵေႃႉၼၼ်ႉၵေႃႉၼႆႉၵူၺ်းၼႆၶႃႈ။ လူဝ်ႇလႆႈၶိုင်ပွင်ႁဵတ်းသၢင်ႈ လူၺ်ႈဢဵၼ်ႁႅင်းတူဝ်ၸဝ်ႈၵဝ်ႇမီးၼၼ်ႉၶႃႈ။ ဢေႃႈ မၼ်းၸင်ႇၵွႆႈၵိုင်ႇငၢမ်ႇၵၼ်ၼႆၼၼ်ႉၶႃႈ။ ယႃႇပေမုင်ႈမွင်းၵၢမ်ႇလၢႆလၢႆ ယႃႇပေမုင်ႈမွင်းဝႃႈ သုၼ်ႇလႆႈသုၼ်ႇပဵၼ် ၵၢမ်ႇလီတေပဵၼ်ဢၼ်ၼၼ်ႉ ၼႂ်းဝၼ်းထီႉ 1 ဝၼ်းထီႉ 16 ၵူၺ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈႁဝ်းၶႃႈလူင်းမိုဝ်းႁဵတ်းၵွၼ်ႇၼႆၶႃႈ။ တီႈဢေႇသုတ်းမၼ်း ၶိုပ်ႈၼိုင်ႈသွၵ်ႇၼိုင်ႈၵေႃႈ ပွင်ႇဝႃႈ ႁဝ်းလႆႈလူင်းမိုဝ်းႁဵတ်းယဝ်ႉၼႆၶႃႈ။ ၵမ်းဢမ်ႇႁိုင်ဝၼ်းၼိုင်ႈ တေလႆႈတၢင်းဢွင်ႇမၢၼ် တွၼ်ႈတႃႇႁဝ်းၶႃႈယူႇၼႆၶႃႈ။ ဢေႃႈ ဢၼ်ပီႈၼွင်ႉၶဝ်လႆႈထွမ်ႇ လႆႈႁၼ်ငဝ်းႁၢင်ႈသဵင် သဵင်ယူႇယၢမ်းလဵဝ် ပဵၼ်တီႈႁူင်းပွႆႇသဵင် ႁၢပ်ႇၵၢၼ်ၶုၼ်ၸိုင်ႈထႆး สวท. ၵဵင်းမႆႇ AM 1476 ၵီႇလူဝ်ႇႁၢတ်ႉၶႃႈ။ ၶႃႈဢိင်မူဝ်ၶႃႈ ၼူၼ်းပဵၼ်ၽူႈပိုၼ်ၽၢဝ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉ တေယွၼ်းၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉၶဝ်ၼႆၶႃႈဢေႃႈ။ ယိၼ်းသူးပၼ်ၼႆႉ ယူႇလီမၢၵ်ႈမီးငိုၼ်းၶမ်းၵၼ်ၶႃႈ။ မႂ်ႇသုင်ၶႃႈ။ လွင်ႈႁၵ်ႉၼႆႉ မၼ်းၼမ်တၢႆလႆႈ လၢႆပီလၢႆဝၼ်းၼပ်ႉဝႃႈ ၶေႃႈၵႂၢမ်းၼႆႉ ပူၼ်ႉသူပ်းယဝ်ႉႁၢႆၵႂႃႇ။ ၵွပ်ႈပိူဝ်ႈဝႃႈ တၢင်းႁၵ်ႉဢၼ်ၵိုမ်းမၼ်ႈယူႇ ၵၢင်ၸႂ်ၼၼ်ႉ ဢဝ်လၢတ်ႈပႅတ်ႈ ပဵၼ်ယူႇၸၢင်ႈၶႄမဝ်း။ ၸုင်မိုဝ်းသေ ပေႃးလႆႈပႆယူႇၸွမ်းၵၼ် ယူႇၼႆ ဢမ်ႇလူဝ်ႇလၢတ်ႈၵႂၢမ်းသင်ထႅင်ႈ။ ဢိင်ဢူၵ်းသေ ပေႃးလႆႈၼင်ႈယူႇႁိမ်းၸမ် ႁၵ်ႉယူႇၼႆ ဢမ်ႇလူဝ်ႇလၢတ်ႈၵႂၢမ်းသင်ထႅင်ႈ။ လွင်ႈႁၵ်ႉၼႆႉ မၼ်းၼမ်တၢႆလႆႈ လၢႆပီလၢႆဝၼ်းၼပ်ႉဝႃႈ ၶေႃႈၵႂၢမ်းၼႆႉ ပူၼ်ႉသူပ်းယဝ်ႉႁၢႆၵႂႃႇ။ ၵွပ်ႈပိူဝ်ႈဝႃႈ တၢင်းႁၵ်ႉဢၼ်ၵိုမ်းမၼ်ႈယူႇ ၵၢင်ၸႂ်ၼၼ်ႉ ဢဝ်လၢတ်ႈပႅတ်ႈ ပဵၼ်ယူႇၸၢင်ႈၶႄမဝ်း။ ၼႃႈယိမ်ႉၶူဝ်း ပေႃးလႆႈႁၼ်ယူႇၼႂ်းတႃ ႁၼ်ယူႇၼႆ ဢမ်ႇလူဝ်ႇလၢတ်ႈၵႂၢမ်းသင်ထႅင်ႈ။ ประเทศไทย และเครือข่ายทั่วประเทศ เสนอข่าวต้นชั่วโมง รู้เร็ว รู้จริง เกาะติดทุกสถานการณ์ รับฟังข่าวต้นชั่วโมง 11 นาฬิกากับฐิติมา อินกล่ำค่ะ นายกรัฐมนตรีเปิดเผยรายชื่อคณะรัฐ